ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ တေဢွၼ်မိူဝ်းလႄႇဝဵင်းႁႅင်ၼႃႇၶႃႈၼေႃႈ၊ မိူဝ်းၶဝ်ႈပွႆးဝဵင်းႁႅင်ၶႃႈ၊ ပွႆးသၢင်ႇလွင်းၶႃႈၼႃႇ။ ၼႆႉၵေႃႈ တေယူႇၼိူဝ်သဵၼ်ႈတၢင်းၵဵင်းလၢဝ်းယူႇၶႃႈ။ ၵမ်းၼႆႉၵေႃႈ ၶဝ်ႈမႃးထိုင် သဵၼ်ႈတၢင်းတဵၵ်း ဢၼ်ၼႆႉ သဵၼ်ႈတၢင်းၼွင်ဢုၵ်းၼေႃႈ။ ၵေႃႈ ၶႃႈၵေႃႈ ၶဝ်ႈမႃးထိုင်သဵၼ်ႈတၢင်းဝဵင်းႁႅင်ယဝ်ႉၶႃႈ။ ဢၼ်ၼႆႉၵေႃႈ တေၶိုၼ်ႈဝဵင်းႁႅင်ၼႆၶႃႈ၊ တေပဵၼ်သဵၼ်ႈတၢင်းဝဵင်းႁႅင်ၵမ်းလဵဝ်ယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉ ဢၼ်သဵၼ်ႈတၢင်းဢၼ်ၼၼ်ႉၼႆၵေႃႈ ဢဝ်လူတ်ႉၶိူင်ႈမႃးၵူၺ်းၼႆၶႃႈၼေႃႈ။ ၼႆႉၶႃႈ မႃးထိုင်တီႈပၢင်ပွႆးယဝ်ႉၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်ပွႆးသၢင်ႇလွင်း ဝၢၼ်ႈလၵ်းတႅင်ႇၼႆၶႃႈ၊ ဝၢၼ်ႈလၵ်းတႅင်ႇ တေပူၼ်ႉဝဵင်းႁႅင် ပူၼ်ႉဝဵင်းလူင်မႃးထႅင်ႈၶႃႈၼႃႇ။ ဝၢၼ်ႈလၵ်းတႅင်ႇၼႆႉ တေယူႇတိတ်းၼႅဝ်းၸၢႆးလႅၼ် သုတ်းပိူၼ်ႈၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ဝၢၼ်ႈလၵ်းတႅင်ႇၼႆႉ ဢၼ်ၼႆႉပဵၼ်ပွႆးသၢင်ႇလွင်း တေဢဝ်မႅၼ်ႈၽွင်း ဢဝ်သၢင်ႇလွင်းလဵပ်ႈ ဝၢၼ်ႈလၵ်းတႅင်ႇၼႆၶႃႈၼေႃႈ။ လုၵ်ႉၼိူဝ်ၵျွင်းလူင်းမႃးၶႃႈၼေႃႈ၊ လုၵ်ႉတီႈၵျွင်းလူင်းမႃးၵေႃႈ မၼ်းတေဝူၼ်ႉ ၶိုၼ်ႈၵႂႃႇၵျွင်းၶိုၼ်းၼႆၶႃႈ။ ဢၼ်ၼႆႉတေယူႇၼႂ်းဝၢၼ်ႈလၵ်းတႅင်ႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸွမ်းတႃႈၸွမ်းတၢင်းၼေႃႈ၊ တေပဵၼ်ၶူဝ်းလူႇၶူဝ်းတၢၼ်းၶႃႈ။ သၢင်ႇလွင်းတႄႉ ဢမ်ႇႁၼ်ၼေႃႈ။ ဢၼ်ၼႆႉၵေႃႈ တေပဵၼ်ၵျွင်း တေပဵၼ်ၵွင်းမူးၶႃႈၼႃႇ၊ တေပဵၼ်ၵွင်းမူး ဝတ်ႉၽြႃးဝဵင်းဢိင်းၼႃႇ။ ၵျွင်းတေမီးၽၢႆႇတၢင်းတႂ်ႈၼႆႉၶႃႈၼေႃႈ၊ ၽၢႆႇတၢင်းလင် တီႈၶႃႈထၢႆႇၼႆႉၶႃႈၼႃႇ။ ဢၼ်ၼႆႉ တေပဵၼ်ၵၢင်ၼႂ်ၸဝ်ႉၶႃႈ၊ သဵင်ၵွင်ႈသဵင်မွင်းၵေႃႈ ယိၼ်းဢီႈဢွၼ်ႇၶႃႈၼေႃႈ။ ၵမ်ႈၽွင်ႈၵေႃႈ တိုၼ်ႇၵၼ်ယဝ်ႉၼႆၶႃႈ။ ဢဝ်သၢင်ႇလွင်းၵႂႃႇ သုၵ်ႈၼႃႈသုၵ်ႈတႃၼႆၶႃႈၼေႃႈ၊ လၢင်ႉၼႃႈလၢင်ႉတႃၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၵႂၢမ်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ပိူၼ်ႈၶိုၼ်ႈမွၵ်ႇလၢတ်ႈၼႂ်း ၶဵင်ႇဝေးထီးၼႆၶႃႈၼေႃႈ၊ ပိူၼ်ႈတေလၢတ်ႈဝႆႉၽွင်ႈဝႃႈၼႆၶႃႈၼေႃႈ။ သြႃႇႁဝ်းၶႃႈၼႆႉ ႁဝ်းၶႃႈ ထွမ်ႇတူၺ်း ၵေႃႇသၢင်ႈၶိုၼ်ႈမႃး လႆႈမႃး ယၢတ်ႇၼမ်ႉ ၵမ်းလဵဝ် ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းမီးမင်ႇၵလႃႇ သူၸဝ်ႈႁဝ်းၶႃႈတင်းသဵင်ႈ။ တွၼ်ႈတႃႇႁဝ်းၶႃႈ တေမႃးယွၼ်းၵုသူဝ်ႇ ၵွပ်ႈပိူဝ်ႈႁဝ်းၶႃႈ လႆႈႁူမ်ႈတႃႇၼၵၼ်မႃး။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ၵၢၼ်ပိုတ်ႇၼႃႇၶႃႇ ဢေႃႈ ၼၼ်ႉၵေႃႈ တေပဵၼ်ႁၢင်ႈၽၢင်သၢင်ႇလွင်းၶႃႈၼႃႇ။ ငၢၼ်းသလွင်သူမ်ၽူၼ် ဢဝ်သၢင်ႇလွင်းၶိုၼ်ႈတဵၼ်ႈၼိူဝ်ဝေးထီးၼႆၶႃႈ။ ႁေႃထမ် လႄႈၵေႃႈ ႁူင်းၶူဝ်း ၵူၼ်းဝၢၼ်ႈၼႆႉ မိူဝ်ႈၼႆႉၼႆၶႃႈၼေႃႈ ၵေႃႈလႆႈမီးၽိထီပိုတ်ႇ ယၢင်ႇပဵၼ်တၢင်းၵၢၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေမႃးတူၺ်း လၢပ်ႈလဵပ်ႈၸွမ်းလႅၼ်လိၼ်ၶႃႈၼေႃႈ။ ဢၼ်ၼႆႉၵေႃႈ မီးႁိမ်း မၼ်းဢမ်ႇၸႂ်ႈဝႃႈ လုၵ်ႉၵႃႈလႂ်ၼႃႇ၊ မီးႁိမ်းၵျွင်းၼႆၵမ်းလဵဝ်ၼႃႇ လႅၼ်လိၼ်ၼႆႉၵေႃႈ။ ဢၼ်ၼႆႉၵေႃႈ တီႈၶႃႈသုမ်ႇၶဝ်ႈၵႂႃႇၼၼ်ႉၵေႃႈ တေပဵၼ်တပ်ႉမၢၼ်ႈၼႆၶႃႈဝႃႈ။ ၼႆႉ ၵႃႈၼိူဝ်ၼႆႉၵေႃႈ မီးဝႃႈၼႆ တပ်ႉမၢၼ်ႈၼႆႉ တေႁၼ်လႅင်လႅင်ဢိတ်းၼႃႇ။ တပ်ႉတႆးဢၼ်တေယူႇၽၢႆႇၼိူဝ်မၢၼ်ႈၼႆႉထႅင်ႈဝႃႈ ၶဝ်ဝႃႈ။ တႄႉတပ်ႉတႆးတႄႉ သွင်ႇဢမ်ႇႁၼ်ၶႃႈၼႃႇ၊ သွင်ႇတူၺ်းဢမ်ႇႁၼ်ၶႃႈ။ ၼႆႉၶႃႈ ၶႃႈ တီႈၶႃႈသုမ်ႇၶဝ်ႈၵႂႃႇၼႆႉၼႃႇ ပုၼ်ႉတီႈလွႆပုၼ်ႉၼႃႇ တီႈလွႆၼႂ်းၵၢင်ၼၼ်ႉၼႃႇ တေပဵၼ်တပ်ႉမၢၼ်ႈဝႃႈၼႃႇ။ ၵွပ်ႈပိူဝ်ႈသင်လႄႈၼႆ ၵျွင်းၼႆႉ မၼ်းၸပ်းလႅၼ်လိၼ်ၵမ်းလဵဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဝႄႉလႄႇတူၺ်းၶႃႈ။ ႁဝ်းၶႃႈဢွၵ်ႇၼႂ်းပၢင်ပွႆးမႃးၼႆၶႃႈၼေႃႈ၊ ႁဝ်းၶႃႈမႃးဝႄႉလႄႇတူၺ်း ၸဝ်ႈၵွၼ်းၸိူင်းၼႆၶႃႈၼေႃႈ။ တေပဵၼ်ႁုၼ်ႇႁၢင်ႈၸဝ်ႈၵွၼ်းၸိူင်းၶႃႈ တီႈပိူၼ်ႈၵဵပ်းႁဵတ်းလုမ်းလႃးဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈထၢမ်တူၺ်းပိူၼ်ႈၶႃႈၼႃႇ ဝႃႈၶဝ်တူၺ်းၸွင်ႇလႆႈၼႆ ၸိူင်ႉၼၼ်ၸိူင်ႉၼႆၶႃႈၼႃႇ။ ၶဝ်ဝႃႈလႆႈယူႇၼႆၶႃႈ၊ ၶဝ်တူၺ်းလႆႈယူႇၼႆ ႁဝ်းၶႃႈၵေႃႈၶဝ်ႈမႃးၶႃႈၼႃႇ။ ဢၼ်ၼႆႉတေပဵၼ်ႁုၼ်ႇ တေပဵၼ်ႁၢင်ႈၶီႈၽိုင်ႈၼႆၶႃႈၼေႃႈ။ တေပဵၼ်ႁုၼ်ႇႁၢင်ႈၶီႈၽိုင်ႈၶွင်ၸဝ်ႈၵွၼ်းၸိူင်းၼႆၶႃႈဝႃႈ။ မိူဝ်ႈၵူႈပွၵ်ႈတႄႉ ၶႃႈၵေႃႈယၢမ်ႈလႆႈယိၼ်းၸိုဝ်ႈလၢႆလၢႆဝႃႈၼႃႇ၊ ၶႃႈၵေႃႈဢမ်ႇလႆႈမႃးႁၼ်ၸမ်မွၵ်ႈၵႃႈၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈလႆႈမႃးမီး လႆႈမီးဢူဝ်းၵၢတ်ႇသေမႃးထိုင်ၼႆၶႃႈ။ လူတ်ႉပိူၼ်ႈၵႂႃႇဢမ်ႇလႆႈဝႃႈ။ ၸႃႉၸိူဝ်းၼႆႉၼႆၵေႃႈ တေပဵၼ်ႁၢင်ႈၽၢင် ၸိူဝ်းဢၼ်ၵဵဝ်ႇၵပ်းပိူၼ်ႈၼၼ်ႉၶႃႈၼႃႇ၊ သိုၵ်းပိုၼ်းၶွင်ပိူၼ်ႈၼၼ်ႉၶႃႈၼႃႇ၊ သိုၵ်းပိုၼ်းၶွင်ၸဝ်ႈၵွၼ်းၸိူင်းၶႃႈၼေႃႈ။ ပိူၼ်ႈႁဵတ်းၸိူင်ႉႁိုဝ်ၽွင်ႈၼႆ တီႈပူၼ်ႉမႃးၸိူဝ်းၼၼ်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈၵေႃႈ လႆႈလႄႇၽႅဝ်တီႈၼၼ်ႈမႃးၵေႃႈ ႁဝ်းၶႃႈၵေႃႈ တေမႃးဝႆႈၽြႃးလူင် တီႈဝၢၼ်ႈလၵ်းတႅင်ႇၶႃႈၼႃႇ။ ၼႆႉၵေႃႈ ၶိုၼ်ႈၵႂႃႇဝႆႈၽြႃးလူင်ၶႃႈ။ ၵႂႃႇတၢင်းလႂ်ၼႆၵေႃႈ ပေႃးဝႃႈမီးၶၢဝ်းယၢမ်းၼႆ ႁဝ်းၶႃႈၵေႃႈ ႁဵတ်းတၢင်းလီၵုသူဝ်ႇဝႆႉၽွင်ႈၼႆၶႃႈၼႃႇ။ တႆးႁဝ်းၼႆႉတႄႉ မၼ်းတိုၼ်းယုမ်ႇယမ်ဢဝ်ဝႃႈ ပေႃးဝႃႈလွင်ႈႁဵတ်းၵၢၼ်လီၵုသူဝ်ႇၼႆၶႃႈၼေႃႈ။ ဢွၼ်ၵၼ်မႃးဝႆႈၽြႃးလူင်ဝႃႈၼႆ။ တႄႇဝႃႈ ၽြႃးလူင်ၼႆႉ တၢင်းၵျွင်းၼႆႉ ၶဝ်သမ်ႉႁဵတ်းၵႆၵၼ်ၵႄႈၼႆ ႁိုဝ်ၵေႃႈဢမ်ႇႁူႉ ၶႃႈၵေႃႈဢမ်ႇပွင်ႇၸႂ်ၵၼ်ၼႆ။ ဢၼ်ၼႆႉၵေႃႈ တေပဵၼ်ႁၢင်ႈလပ်ႉလိပ်ႉႁိမ်းႁွမ်းၼႃႇ တီႈပိူၼ်ႈဢဝ်ၽြႃးလူင်ဝႆႉၶႃႈၼႃႇ။ ၼႆႉၶႃႈ ၶႃႈထၢႆႇႁႂ်ႈႁၼ်လၢႆလၢႆၽၢႆႇ လၢႆလၢႆမုမ်ၼႆၶႃႈၼေႃႈ လၢႆလၢႆၸဵင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈၵေႃႈ ဝႆႈၽြႃးယဝ်ႉ ႁဝ်းၶႃႈၵေႃႈ လႆႈလူင်းၵႂႃႇတၢင်းတႂ်ႈၼႆႉၶႃႈၼႃႇ ၼႆႉ လူင်းၵႂႃႇတၢင်းတႂ်ႈၼႆႉၵေႃႈ ပေႃးဝႃႈၵႂႃႇတၢင်းတႂ်ႈၼႆႉ ၵမ်းႁဝ်းၶႃႈ လႆႈၶိုၼ်ႈၵႂႃႇတီႈပၢင်ပွႆးၶိုၼ်းၼႆၶႃႈၼေႃႈ။ ႁဝ်းၶႃႈမႃးလႄႇၼႆႉၵေႃႈ ႁဝ်းၶႃႈမႃးလႄႇပၢင်ပွႆးတီႈလဵဝ်ၼႆႉၵေႃႈ ႁဝ်းမႃးလႄႇလၢႆလၢႆတီႈၼႆႉ ဝႃႈပိူၼ်ႈမီးသင်ၽွင်ႈၼႃႇ။ ဢၼ်ၼႆႉၵေႃႈ ယူႇၼိူဝ်လူတ်ႉထၢႆႇၶႃႈၼႃႇ ထၢႆႇတူၺ်းသၽႃႇဝ ၸွမ်းဝၢၼ်ႈၸွမ်းဝဵင်းၼႃႇၼႃႇ။ ဢၼ်ပုၼ်ႉတီႈႁၼ် တေပဵၼ်ႁၢင်ႈဝၢၼ်ႈၶႃႈၼေႃႈ။ ႁၢင်ႈဝၢၼ်ႈၼႆႉ တေယူႇၵႂႃႇၸွမ်းၼႅဝ်း ၸွမ်းသၼ်လွႆပုၼ်ႉၼႆၶႃႈၼႃႇ။ ဝႃႈမႃးလႄႇတီႈၼႆႈၼႆႉ ဢေႃႈ ၶုၵ်းၸႂ်လႆႈမိူင်းႁဝ်းၶႃႈၼႃႇၼေႃႈ ၶႃႈၼႆႉၼႃႇ။ ၵမ်းၼႆႉ ႁဝ်းၶႃႈၵေႃႈ မႃးထိုင်တီႈပၢင်ပွႆးၶိုၼ်းယဝ်ႉ။ ဢၼ်ၼႆႉၵေႃႈ ယူႇၼႂ်းပၢင်ပွႆးယဝ်ႉၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်ႁွင်ႈသိုၵ်းပိုၼ်းၶႃႈၼႃႇ ႁွင်ႈၼႄပိုၼ်း တေပဵၼ်ႁွင်ႈၼႄပိုၼ်း ၵဵဝ်ႇၵပ်းလူၺ်ႈလွင်ႈ ႁေႃၶမ်းလူင် ၼႂ်းမိူင်းတႆးၶႃႈၼႃႇ လၢႆလၢႆတီႈ လၢႆလၢႆဝဵင်းၶႃႈ။ ဢၼ်ၼၼ်ႉၵေႃႈ ႁွင်ႈသိုၵ်းပိုၼ်းၼႆႉၵေႃႈ ယူႇတီႈ လဵဝ်တၢင်းၵွင်းမူး ဝတ်ႉၽႃႉဝဵင်းဢိၼ်း ၵမ်းလဵဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈၼႃႇ ၼႆႉ မၼ်းၵေႃႈတေမီးၸိုဝ်ႈလၢတ်ႈဝႆႉမူတ်းၶႃႈၼႃႇ ဝႃႈ ႁေႃၶမ်းဢၼ်ၼႆႉ ၸဝ်ႈၽႃႉဢၼ်ၼႆႉ ပဵၼ်ဝဵင်းလႂ်ဝဵင်းလႂ်ၼႆ ပိူၼ်ႈလၢတ်ႈဝႆႉမူတ်းၶႃႈ။ ဢၼ်ၼၼ်ႉၵေႃႈ တေႁၼ်ၸႅင်ႈလႅင်းလီၼႆႉၵေႃႈ ပဵၼ်ဝဵင်း ပဵၼ်မိူင်းၵိုင်ၼႆၶႃႈၼႃႇ ပဵၼ်မိူင်းၵိုင်ၶႃႈ မိူဝ်ႈၵႆႈၼႆႉၼႃႇ။ ၶႃႈၵေႃႈဢမ်ႇလႆႈထၢႆႇဝႆႉမူတ်းၼႆၶႃႈ ပေႃးဝႃႈ ၽႂ်ၶႂ်ႈႁူႉလီလီ ၶႂ်ႈတူၺ်းလီလီၼႆၵေႃႈ မႃးဝႄႉလႄႇတူၺ်းလႆႈၶႃႈ ၽႂ်တီႈမႃးထိုင်ၼႆႉၼႆ။ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈဝၢၼ်ႈလၵ်းတႅင်ႇၶႃႈ။ ၶႃႈၵေႃႈမႃးထၢႆႇထႅင်ႈတီႈၼိုင်ႈ ထႅင်ႈမုမ်းၼိုင်ႈၼႆၶႃႈၼေႃႈ ထႅင်ႈၽၢႆႇၼိုင်ႈၼႆၶႃႈ ႁႂ်ႈႁၼ်လၢႆလၢႆၽၢႆႇၼၼ်ႉၼႃႇၶႃႈၼႃႇ။ ဝႆႉႁဝ်းပၢင်ပွႆးၶႅမ်ႉယဝ်ႉယႃၼႆၵေႃႈ ႁဝ်းၶႃႈၵေႃႈပွၵ်ႈမႃးၶိုၼ်းၼေႃႈ။ ၸွမ်းတၢင်းၼႆၵေႃႈ ႁဝ်းၶႃႈႁၼ်သၽႃႇဝႁၢင်ႈလီၼႆၵေႃႈ ႁဝ်းၶႃႈၵေႃႈဝႄႉထၢႆႇတူၺ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႂ်းၶလိပ်ႉၼႆႉၵေႃႈ တေၵိုတ်းလိုဝ်ႈဝႆႉမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ ၸွင်ႇၺႃးၵၼ်ထႅင်ႈၶလိပ်ႉၼႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်ၶႃႈၼႃႈ။